ၸိူဝ်ႉၽၼ်း။ မိူဝ်ႈၵွၼ်ႇၵွၼ်ႇ မီးၸဝ်ႈရႁၢၼ်းၸဝ်ႈၼိုင်ႈ ၶႂ်ႈႁႃႁႂ်ႈႁၼ်ဢွင်ႈတီႈ ၵတ်းၸိုၼ်ႈယဵၼ်ၸႂ်ၼႆလႄႈ ဢွၵ်ႇၶၢဝ်းတၢင်းမႃးယူႇယဝ်ႉ။ ၶၢဝ်းတၢင်းမၼ်းၸဝ်ႈၼႆႉ ႁိုင်ၵႃႈႁိုဝ် ပေႃးၼႆၸိုင် ၶႅပ်းတိၼ် ဢၼ်မၼ်းၸဝ်ႈတိုဝ်းမႃးၼၼ်ႉၵေႃႈ ၶၢတ်ႇၵႂႃႇသဵင်ႈသေ ၽႃႇတိၼ် သူၼ်ႈတိၼ်မၼ်းၸဝ်ႈ ပေႃးတႅၵ်ႇၶၢပ်ႇဝႆႉယူႇယဝ်ႉ။ ၶၢဝ်းတၢင်း ဢၼ်မၼ်းၵႂႃႇၼႆႉ ႁႅင်းႁိုင်ႁီးၼႃႇလႄႈ ႁၢင်ႈၽၢင်ၼုမ်ႇၼုမ်ႇဢွၼ်ႇမၼ်းၸဝ်ႈ ပေႃးထဝ်ႈၵႂႃႇယဝ်ႉ။ မၼ်းလႆႈလတ်းမႃး ဢွင်ႈတီႈတင်းၼမ်သေ တီႈဢၼ်မၼ်းလတ်းတႆႇမႃးၼၼ်ႉ ဢမ်ႇလႆႈႁၼ်လွင်ႈသိူဝ်းသႃႇ ငိမ်းယဵၼ်သင် ၵူၺ်းလႆႈႁၼ် ပၢင်သိုၵ်း ပၢင်တိုၵ်းသေ ထူပ်းၺႃး ၵူၼ်းမၢတ်ႇၸဵပ်း တိၼ်ႁၵ်း မိုဝ်းႁၵ်း ရေႃးၵႃႇတၢင်းပဵၼ်လိူင်ႇ ၵေႃႉၼိုင်ႈလႄႈၵေႃႉၼိုင်ႈ ၽိတ်းၵၼ် ၽၼ်းၵၼ် လႃႇၵၼ် ထႃႉၵၼ် ၵိၼ်ၸိၵ်း တွၵ်ႇၸွၵ်းၵၼ်ၵူၺ်းလႄႈ ပဵၼ်လွင်ႈၸႂ်လူႉတႄႉတႄႉ။ ၵူၼ်းၸိူဝ်းၼႆႉ မုင်ႈမွင်း လွင်ႈငိမ်းယဵၼ်သေ ဢွၼ်ၵၼ်ႁၢင်ႈသိုၵ်းယူႇဝႃႈ။ ၵူၼ်းၸိူဝ်းၼႆႉ မုင်ႈမွင်းမဵတ်ႉတႃႇသေ ၽၢႆႇၼိုင်ႈသမ်ႉ ၶုတ်းၶူး ႁဵတ်းတပ်ႉၶဝ်ယူႇသေ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇယုမ်ႇၵၼ် ၵူဝ်ၵၼ်ဝႆႉယူႇဝႃႈ။ ၵူၼ်းၸိူဝ်းၼႆႉ မုင်ႈမွင်း လွင်ႈမီးၸႂ်သေ သမ်ႉႁၢင်ႈႁႅၼ်း တႃႇတေတၢႆယူႇဝႃႈ။ ဝၼ်းၼိုင်ႈ ၸဝ်ႈရႁၢၼ်းပႃးၼၼ်ႉ သိုပ်ႇၶၢဝ်းတၢင်းသေ လႆႈၵႂႃႇႁၼ်သႅင်ႇဢွၼ်ႇဢၼ်ၼိုင်ႈယဝ်ႉ။ ၽွင်းမိူဝ်ႈမၼ်းလတ်းၵႂႃႇ ၽၢႆႇၼႃႈသႅင်ႇၼၼ်ႉ ဢၢပ်ႈၼႃႇသေဢၼ်ဢၼ် တိုတ်ႉၸၼ်မၼ်းဝႆႉၵေႃႈလူႇလူႇ။ ၽွင်းမိူဝ်ႈမၼ်းလွမ်တူၺ်းၼႂ်းသႅင်ႇၼၼ်ႉ လႆႈႁၼ်သၢႆလႅင်းဢၼ်ၼိုင်ႈ မၢပ်ႈႁိူဝ်ႈသႂ်ႇမၼ်းဝႆႉယူႇလႄႈ မၼ်းၸဝ်ႈၸင်ႇၶဝ်ႈၵႂႃႇ ၼႂ်းသုမ်ႉသႅင်ႇဢွၼ်ႇၼၼ်ႉယဝ်ႉ။ တီႈၼႂ်းသႅင်ႇၼၼ်ႉ လႆႈႁၼ်ၵူၼ်းပွၵ်းဢွၼ်ႇၵေႃႉၼိုင်ႈ ၼင်ႈဝႆႉတီႈၽိူၼ်ၵဵပ်းငိုၼ်းၼၼ်ႉယူႇ။ ၵူၼ်းပွၵ်းဢွၼ်ႇၼၼ်ႉ ဝႆႉသဵင်ၵတ်းၵတ်းယဵၼ်ယဵၼ်သေ ထၢမ်ဝႃႈ၊ ၸဝ်ႈႁဝ်း ၶႂ်ႈလႆႈသင်ၶႃႈ။ တီႈသႅင်ႇၼႆႉ ၶၢႆသင်ၵူၺ်းၵူၺ်း။ ၸဝ်ႈႁဝ်းၶႂ်ႈလႆႈသင်ၵေႃႈ တီႈသႅင်ႇၼႆႉ ၶၢႆပၼ်ၵူႈပိူင်ယူႇၶႃႈဢေႃႈ၊ လၢတ်ႈမႃးၶႃႈလႄႈ။ ၸဝ်ႈရႁၢၼ်းဢွၼ်ႇၼၼ်ႉၵေႃႈ ၸွမ်းၼင်ႇမၼ်းၸဝ်ႈ လႆႈဢွၵ်ႇၶၢဝ်းတၢင်းမႃးသေ ပဵင်းၼင်ႇမၼ်းထူပ်းႁၼ်မႃး ပဵင်းၼင်ႇဢၼ်မၼ်းၶႂ်ႈလႆႈၼၼ်ႉ မၼ်းလၢတ်ႈၵႂႃႇယဝ်ႉ။ ႁဝ်းၸဝ်ႈၶႂ်ႈလႆႈလွင်ႈငိမ်းယဵၼ် တမ်ႈတီႈၼႆႈ ဢိၵ်ႇလူၺ်ႈတၢင်းၵမ်ႇၽႃႇယဝ်ႉ။ ႁဝ်းၸဝ်ႈၶႂ်ႈလႆႈတၢင်းၵိၼ်တၢင်းယႅမ်ႉ ပုၼ်ႈတႃႇၵူၼ်းဢိုပ်းယၢၵ်ႈတင်းသဵင်ႈဢိူဝ်ႈ။ ႁဝ်းၸဝ်ႈၶႂ်ႈလႆႈ ႁႂ်ႈလုၵ်ႈဢွၼ်ႇတင်းၵမ်ႇၽႃႇ လႆႈႁဵၼ်းလိၵ်ႈဢိူဝ်ႈ။ ႁဝ်းၸဝ်ႈၶႂ်ႈလႆႈ ၵူၼ်းတင်းၵမ်ႇၽႃႇ လွတ်ႈလႅဝ်းဢိူဝ်ႈ။ ႁဝ်းၸဝ်ႈၶႂ်ႈႁႂ်ႈ ၵူၼ်းၵမ်ႇၽႃႇလူင်ၼႆႉ ပဵၼ်ၵမ်ႇၽႃႇမဵတ်ႉတႃႇ ႁူမ်ႇတူမ်းဝႆႉဢိူဝ်ႈ။ ၸဝ်ႈရႁၢၼ်း တိုၵ်ႉသိုပ်ႇဝူၼ်ႉဝႃႈ တေလႆႈသိုပ်ႇလၢတ်ႈသင်ထႅင်ႈၼႆယူႇ။ ၽွင်းၼၼ်ႉ ၵူၼ်းပွၵ်းဢွၼ်ႇ ၸင်ႇႁွမ်းမိုဝ်းဝႆႈသေဝႃႈ၊ ၸဝ်ႈ ၶႃႈတပႄးၶေႃးၶူမ်ယူႇၶႃႈ။ တမ်ႈတီႈသႅင်ႇၶႃႈႁဝ်းၼႆႉ ၶႃႈႁဝ်းဢမ်ႇၶၢႆမွၵ်ႇမၼ်းၶႃႈ။ ၶႃႈႁဝ်းၵူၺ်းၶၢႆၸိူဝ်ႉၽၼ်းမၼ်းၵူၺ်းၶႃႈဢေႃႈ ၼႆယဝ်ႉ။ ဢပုမ်ႇဢွၼ်ႇတႄႉ မီးၼင်ႇၼႆၵူၺ်း။ ဢပုမ်ႇၸိူဝ်းၼႆႉ ပဵၼ်ဢပုမ်ႇၸဝ်ႈသြႃႇဝၸီႇပိၵ်ႉတႅမ်ႈဝႆႉ ၽၢႆႇမၢၼ်ႈသေ ႁဝ်းၸဝ်ႈသြႃႇသုၶမ်း ၶိုၼ်းမႄးပိၼ်ႇပဵၼ်ၽၢႆႇတႆး ဢတ်းသဵင်ႁဵတ်းပဵၼ်ဢေႃးတီႇဢူဝ်ႇပုၵ်ႉဝႆႉဢေႃႈ။ လႆႈထွမ်ႇငိၼ်းဢပုမ်ႇၸိူဝ်းၼႆႉသေ လႆႈတၢင်းႁၼ်ထိုင်ၼင်ႇႁိုဝ် ပွင်ႇၸႂ်ၸိူင်ႉႁိုဝ် လႆႈတွၼ်ႈသွၼ်ၸိူင်ႉႁိုဝ်ၼႆ ၶႅၼ်းတေႃႈတႅမ်ႈပၼ်ၼႂ်းၶွမ်းမႅၼ်ႉ တီႈတႂ်ႈၼႆႉသေၵမ်း။ မႂ်ႇသုင်တင်းသဵင်ႈ။